မႂ်ႇသုင်ၶႃႈ မႂ်ႇသုင် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထွမ်ႇတူၺ်းသဵင်ၵမ်းၶႃႈၼေႃႈ၊ ၸွင်ႇသဵင်ပႆႇလႆႈယိၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သဵင်ဝဝ်ႇဢႃႈ။ ၵမ်းၼႆႉ ယိၼ်းလီလိူဝ်မိူဝ်ႈၵႆႈယူႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မၢႆၸၢၵ်ႈလၢတ်ႈ တူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ မၢႆၸၢၵ်ႈလၢတ်ႈ။ မၢႆၸၢၵ်ႈလၢတ်ႈ တေဢဝ်ၸႂ်ႉၼႂ်း ပဵၼ်မၢႆၸၢၵ်ႈလၢတ်ႈ တေလႆႈႁၼ်ၽွၼ်းလီၼမ်လိူဝ်ပိူၼ်ႈ။ ၵူၺ်းၵႃႈ ပေႃးဝႃႈႁူႉတီႈပွင်ႇမၼ်းယဝ်ႉ မၢႆၸၢၵ်ႈလၢတ်ႈၵေႃႈလႆႈ မၢႆႁိူၼ်းၵေႃႈလႆႈ မၢႆၵႃး မၢႆလူတ်ႉၵေႃႈလႆႈ ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈမၢႆ ဢၼ်လႂ်ၵေႃႈလႆႈ ပေႃးႁူႉတီႈပွင်ႇမၼ်း ၵေႃႈ ဢဝ်ၸႂ်ႉတိုဝ်းတီႈလႂ်ၵေႃႈ မၼ်းတေပၼ်ၽွၼ်းလီတီႈၼၼ်ႈ။ ပေႃးႁူႉတီႈပွင်ႇမၼ်းယဝ်ႉၼႆ ဢဝ်ၵႂႃႇၸႂ်ႉတိုဝ်းၼႂ်းလႂ် ၼႂ်းၵၢၼ်ဢၼ်လႂ်ၵေႃႈ ၽွၼ်းလီၵေႃႈတေပၼ်။ မၼ်းယူႇတီႈႁဝ်းၶႃႈပဵၼ်ၵူၼ်း လူဝ်ႇႁူႉတီႈပွင်ႇမၼ်းႁေ ၸႂ်ႉတိုဝ်းၼႃႇ။ ပေႃးႁဝ်းႁူႉတီႈပွင်ႇမၼ်းႁေ ႁဝ်းၸႂ်ႉတိုဝ်း မၼ်းတေလႆႈၽွၼ်းလီၵူႈတီႈၼႃႇ။ ၸိူင်ႉႁိုဝ်ၵေႃႈ မၼ်းတိုၼ်းလႆႈၽွၼ်းလီ။ ႁဝ်းလူဝ်ႇႁူႉတီႈပွင်ႇမၼ်းဝႃႈ တူဝ်ၼိုင်ႈ ၼိုင်ႈတူဝ်ၼႆႉ ပွင်ႇၸိူင်ႉႁိုဝ်၊ သွင်တူဝ်ပွင်ႇၸိူင်ႉႁိုဝ်၊ သၢမ်တူဝ်ပွင်ႇၸိူင်ႉႁိုဝ်၊ သီႇတူဝ်ပွင်ႇၸိူင်ႉႁိုဝ် ၸိူင်ႉၼႆ။ ႁဝ်းလူဝ်ႇႁူႉ ဢထိပ်ႉပႄႇမၼ်း၊ ႁဝ်းလူဝ်ႇႁူႉတီႈပွင်ႇမၼ်း။ ပေႃးႁဝ်းလႆႈႁူႉတီႈပွင်ႇမၼ်းယဝ်ႉ ႁဝ်းတေဢဝ်ၸႂ်ႉတိုဝ်းတီႈလႂ်ၵေႃႈ မၼ်းၵေႃႈလႆႈၽွၼ်းလီၵူႈတီႈၼႃႇ။ ၵူၺ်းၵႃႈ ဢၼ်လမ်ႇလွင်ႈလိူဝ်ပိူၼ်ႈတႄႉ ၸႂ်ႉၼႂ်းမၢႆၸၢၵ်ႈလၢတ်ႈၼႃႇ၊ မၢႆၸၢၵ်ႈလၢတ်ႈ ဢၼ်မိူင်းမၢၼ်ႈပိူၼ်ႈႁွင်ႉဝႃႈ ၽူင်းၼမ်ႇပၢတ်ႈၼႃႇ၊ ၽူင်းၼမ်ႇပၢတ်ႈ ၼမ်ႇပၢတ်ႈၽူင်းၼႃႇ။ ပေႃးတီႈမိူင်းထႆးပိူၼ်ႈၵေႃႈႁွင်ႉဝႃႈ เบอร์โทรศัพท์ ၼႃႇ၊ เบอร์โทรศัพท์။ ဢၼ်ၼႆႉႁၼ်ၽွၼ်းလီလိူဝ်ပိူၼ်ႈ ၵေႃႈဝႃႈမၼ်းပဵၼ် မီးထၢတ်ႈ မီးၾႆးၾႃႉ မီးတူဝ်သဵပ်ႇထၢၼ်ႇၾႆးၾႃႉ ႁေလႄႈ ၸင်ႇၵွႆႈၸႂ်ႉတိုဝ်းလႆႈ။ ပေႃးဝႃႈ ဢၼ်တူဝ်ၼပ်ႉၵႂႃႇယူႇၸွမ်းႁိူၼ်း ၵႂႃႇယူႇၸွမ်းၵႃး ၸွမ်းလူတ်ႉ ၵႂႃႇယူႇၸွမ်းတၢင်ႇဢၼ်ၼႆႉ မၼ်းဢမ်ႇမီးၾႆးၾႃႉ မၼ်းၵေႃႈဢမ်ႇၶိုၼ်ႈၼႃႇ၊ မၼ်းဢမ်ႇၶိုၼ်ႈ ထၢတ်ႈမၼ်းဢမ်ႇၶိုၼ်ႈ။ ၵူၺ်းၵႃႈ ပေႃးဝႃႈၸႂ်ႉၼႂ်းမၢႆၸၢၵ်ႈလၢတ်ႈၼႆႉ ၵေႃႈပိူင်ၸႂ်ႉၾႆးလႄႈ မၼ်းၶိုၼ်ႈ။ ႁဝ်းၵေႃႈတဵၵ်းမၼ်းၵူႈဝၼ်းၵူႈဝၼ်းၼႃႇ၊ ႁဝ်းၵေႃႈတဵၵ်းၵူႈဝၼ်း ၼိုင်ႈဝၼ်းၼိုင်ႈပွၵ်ႈ ၼိုင်ႈဝၼ်းၼိုင်ႈပွၵ်ႈ ႁဝ်းၵေႃႈလႆႈတဵၵ်းၼႃႇ။ ႁဝ်းၵေႃႈၵႆႉၵႆႉတဵၵ်းမၼ်း၊ ပေႃးႁဝ်းယိုင်ႈၵႆႉတဵၵ်း ယိင်ႈၽွၼ်းလီမၼ်းတေလႆႈပၼ်ၼမ်လိူဝ်တွၼ်းမႃး။ ပဵၼ်ၸိူင်ႉၼၼ်ၶႃႈ။ တူဝ်ၼပ်ႉပၼ်ၽွၼ်းလီ ၼႂ်းမၢႆၸၢၵ်ႈလၢတ်ႈ ၼမ်လိူဝ်ပိူၼ်ႈ။ မိူဝ်ႈၼႆႉ သြႃႇၶူးမိူင်းလီ လႆႈဢဝ်ႁၢင်ႈႁႅၼ်းမႃး ပဵၼ်တူဝ်ၼပ်ႉဢၼ် ၵူၼ်းႁဵတ်းၵၢၼ်လူင်ၶဝ်ၵျိူၵ်ႈလိူဝ်ပိူၼ်ႈ။ ၵူၼ်းႁဵတ်းၵၢၼ်လူင်ဢၼ်ဝႃႈ ဢမ်ႇၸႂ်ႈဝႃႈၵၢၼ်တၢင်ႇမဵဝ်းၼႃႇ။ ၵူၼ်းႁဵတ်းၵၢၼ်ႁႃငိုၼ်း ၵူၼ်းႁဵတ်းၵၢၼ်ႁႃငိုၼ်းၶဝ်ၵျိူၵ်ႈလိူဝ်ပိူၼ်ႈ။ ၵူၼ်းႁဵတ်းၵၢၼ်ႁႃငိုၼ်းဢၼ် ၵူၼ်းၵႃႉလူင် ၵူၼ်းလွင်းလူင် ၵူၼ်းႁဵတ်းၵၢၼ်ဢၼ်ႁႃငိုၼ်းလူင်လူင်ၼၼ်ႉ ၶဝ်ၵျိူၵ်ႈလိူဝ်ပိူၼ်ႈ။ ၵူၼ်းၵႃႉဢၼ်ယိပ်းငိုၼ်းၼမ်ၼမ်ၼၼ်ႉၼႃႇ ၶဝ်ၵျိူၵ်ႈၸိူဝ်းၼႆႉ။ ၵူၼ်းၵႃႉလူင်ၼႆၵေႃႈ ၵႂၢမ်းတႆးႁဝ်းၼႃႇ ၵူၼ်းၵႃႉလူင် ၵူၼ်းၵႃႉလူင်ၶဝ် ဢၼ်ၶဝ်ပဵၼ်ၵူၼ်းယိပ်းငိုၼ်းၼမ် ၼပ်ႉငိုၼ်းၼမ် ၸႂ်ႉငိုၼ်းၼမ် ၵူၼ်းဢၼ်မုၼ်ငိုၼ်းၼမ်ၼၼ်ႉၼႃႇ ၶဝ်ၵျိူၵ်ႈတူဝ်ၼႆႉ။ ၶဝ်ၵျိူၵ်ႈတူဝ်ၼပ်ႉဢၼ်မႃးပၼ်မိူဝ်ႈၼႆႉ တီႈၼႂ်းမိူင်းၶႄႇ မိူင်းၶႄႇၼႆႉ ၶဝ်ၵျိူၵ်ႈ 168 ၼႃႇ 168။ တူဝ်ၼိုင်ႈပဵၼ်ထီႉၼိုင်ႈ၊ တူဝ်ႁူၵ်းပဵၼ်ပိင်ႇၺႃႇပၢႆးမွၼ်း ပဵၼ်သဵၼ်ႈတၢင်းပၢႆးမွၼ်းပိင်ႇၺႃႇ၊ တူဝ်ပႅတ်ႇပဵၼ်တူဝ်ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် တၢင်းလၵ်းတၢင်းလႅတ်း ႁတ်းႁၢၼ်လႅတ်းသႅဝ်း ယဝ်ႉၵေႃႈပဵၼ်သထေး ပဵၼ်ၵူၼ်းမီး။ ဢၼ်ၼႆႉပဵၼ်တူဝ်ပႅတ်ႇ။ ၵွပ်ႈပိူဝ်ႈဝႃႈ ပေႃးထၢမ်ဝႃႈ ႁႅင်းလိူဝ်ပိူၼ်ႈႁႃႉ 68 ၼႆႉၼႆ ႁႅင်းလိူဝ်ပိူၼ်ႈသဵင်ႈသဵင်ႈ လၢတ်ႈလႆႈၸိူင်ႉၼႆၼႃႇ။ ၵူၺ်းၵႃႈ ပေႃးထၢမ်ဝႃႈ လီၵူႈတၢင်းႁႃႉၼႆ မၼ်းမိူၼ်ၸိူင်ႉၼင်ႇ သၽႃႇဝၼႂ်းမိူင်းၵူၼ်းၼႆႉ မီးၵၢင်ဝၼ်းလႄႈၵၢင်ၶိုၼ်းၼႃႇ၊ မီးၵၢင်ဝၼ်းလႄႈၵၢင်ၶိုၼ်း။ ပေႃးၵၢင်ဝၼ်းၼႆႉ ပိူၼ်ႈႁွင်ႉဝႃႈ သီၶၢဝ်ၼႃႇ။ ပေႃးသီၶၢဝ်ၼႆႉ ပဵၼ်တူဝ် 159 ၼႃႇ၊ 159၊ 915၊ 951၊ 195၊ 951 ၼႆႉ ပိူၼ်ႈႁွင်ႉဝႃႈ သီၶၢဝ် ပဵၼ်ၵၢင်ဝၼ်း။ ပေႃးတူဝ်ၼပ်ႉၵၢင်ၶိုၼ်းသမ်ႉ တူဝ်ၼပ်ႉသီလမ် သီလမ် မိူၼ်ၼင်ႇၵၢင်ၶိုၼ်း ၵေႃႈပဵၼ်တူဝ်ပႅတ်ႇ။ ပေႃးထၢမ်ဝႃႈ ပၢႆးမၢၵ်ႈမီးၼႆႉ ပိူၼ်ႈႁဵတ်းၵၢင်ဝၼ်းႁႃႉ ၵၢင်ၶိုၼ်းၼႆ ၵမ်ႈၼမ်ၼႆႉ ပိူၼ်ႈႁဵတ်းတင်းသွင်မဵဝ်း။ ၵူၺ်းၵႃႈ ဢၼ်လႆႈငိုၼ်းၼမ်ၼႆႉ ပိူၼ်ႈၼႆႉ ပဵၼ်တူဝ်ပႅတ်ႇၼႆႉ။ ပေႃးဝႃႈ တူဝ်ပႅတ်ႇၼႆႉ လုၵ်ႉၵႃႈလႂ်မႃးၼႆ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ တူဝ်ပႅတ်ႇၼႆႉ မၼ်းလိူၵ်ႈၼႃႇ မၼ်းလိူၵ်ႈမဵဝ်းမၼ်း။ ၵႃႈပဵၼ် ၵၢၼ်ဢၼ်ပဵၼ်ႁႃငိုၼ်းတင်းသဵင်ႈၼႆႉ ၵၢၼ်သင်ၵေႃႈယဝ်ႉ ၵၢၼ်သင်ၵေႃႈယဝ်ႉ မၼ်းတေဢဝ်မႃးႁႂ်ႈပဵၼ်ငိုၼ်းၵူၺ်းၼႃႇ။ ပေႃးႁဝ်းလၢတ်ႈသိုဝ်ႈသိုဝ်ႈၼႆႉ မိူၼ်ၼင်ႇၵူၼ်းၶၢႆလဝ်ႈ ၵူၼ်းတေႃႇၽႆႉ ၵူၼ်းထူဝ်းထီႇ ၵူၼ်းၶၢႆၼိူဝ်ႉ ၵူၼ်းၶၢႆပႃ ၵူၼ်းၶၢႆမွင်ႇၶူဝ်ႇ ၵူႈၸိူဝ်ႉၸိူဝ်ႉ ၸိူဝ်းၼႆႉ ပိူၼ်ႈႁွင်ႉဝႃႈ တူဝ်ပႅတ်ႇမူတ်းဢႃႈ။ ပေႃးဝႃႈၼၼ် ၵူၼ်းၵူႈၵေႃႉ ဢမ်ႇဝႄႈလွတ်ႈလႆႈ ၵၢၼ်ႁႃငိုၼ်း တင်းလမ် တင်းဢၼ်လမ်လႄႈ တင်းဢၼ်ၶၢဝ် မၼ်းၸွမ်းၵၼ်။ တေႁႃၼႂ်းဢၼ်လမ်လၢႆလၢႆႁႃႉ ဢမ်ႇၸႂ်ႈ၊ တေႁႃၼႂ်းဢၼ်ၶၢဝ်လၢႆလၢႆႁႃႉ ဢမ်ႇၸႂ်ႈ။ ၵူၼ်းဢၼ်ႁႃဢၼ်ငိုၼ်းဢၼ်သီၶၢဝ်လၢႆလၢႆၼႆႉ မီးတီႈလႂ်။ မီးၼၢႆးၶၢဝ် မီးၼၢႆးၶၢဝ် မီးၵူၼ်းယူႇၼိူဝ်ၵျွင်း ဢၼ်ၼုင်ႈသင်ႇၵၢၼ်း ဢၼ်ၼႆႉ ၶဝ်ၼႆႉ ႁႃငိုၼ်းၼႂ်းသီၶၢဝ်။ ၵွပ်ႈပိူဝ်ႈဝႃႈ ငိုၼ်းဢၼ်ၶဝ်ႁႃလႆႈၵေႃႈ ပဵၼ်တၢင်းၶတ်းၸႂ်ၶဝ်ၸဝ်ႈ လႆႈမႃးတႄႉ လူၺ်ႈပႃႇရမီႇ ဢမ်ႇၼၢတ်ႈ ဢူႈမုၼ်ၽုင်းတၼ်းၶူဝ်း ဢၼ်သီၶၢဝ် 159 159 တင်းၼၼ်ႉၼႃႇ ဢၼ်ပဵၼ်ဢၼ်လီတင်းၼၼ်ႉ ၼႆႉပိူၼ်ႈႁွင်ႉဝႃႈ သၢႆၶၢဝ်။ ၵူၺ်းၵႃႈ ပေႃးပဵၼ်တူဝ်ပႅတ်ႇၼႆႉ မၼ်းပဵၼ်ၸိူင်ႉႁဝ်းၵူၼ်းႁိူၼ်းၼႆႉ ၵူၼ်းႁိူၼ်းၼႆႉ ဢမ်ႇဝႃႈငိုၼ်းၶႄႇ ဢမ်ႇဝႃႈငိုၼ်းမၢၼ်ႈ ဢမ်ႇဝႃႈငိုၼ်းထႆး ႁဝ်းၵေႃႈၶႂ်ႈလႆႈၵူႈမဵဝ်းဢႃႉ။ ယဝ်ႉၵေႃႈ ဢမ်ႇဝႃႈၵႃႉၶၢႆသင်ၵေႃႈယဝ်ႉ ႁဝ်းလူဝ်ႇႁႂ်ႈပဵၼ်ငိုၼ်းႁဝ်းၵူၺ်း။ ၶႂ်ႈၶၢႆသင်ၵေႃႈ ႁဝ်းႁႂ်ႈၶၢႆလႆႈ။ တၢင်းၵႃႉမဵဝ်းလႂ် ပိူၼ်ႈၵႃႉၶၢႆယဝ်ႉၵေႃႈ မျၢတ်ႈမႃး လႆႈငိုၼ်းပဵၼ်သထေးမႃး ႁဝ်းၵေႃႈၶႂ်ႈလႆႈ ၶႂ်ႈႁဵတ်းၸိူင်ႉၼၼ်။ ၼႆႉပိူၼ်ႈႁွင်ႉဝႃႈတူဝ်ပႅတ်ႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉဢၼ်မႃးပၼ်မိူဝ်ႈၼႆႉ ပဵၼ်တူဝ်ၼပ်ႉဢၼ်သဵၼ်ႈတၢင်းသထေး ပိူၼ်ႈႁွင်ႉဝႃႈ လဝ်းပၢၼ်း လဝ်းပၢၼ်းလူင်ၶဝ်ၶႂ်ႈလႆႈ ပဵၼ်တၢင်းလူဝ်ႇ ၵူၼ်းဢၼ်ၵေႃႉတီႈမီးတၢင်းယိူင်းဢၢၼ်း ဢၢၼ်းမၢၵ်ႈမီးငိုၼ်းၼမ် ဢၢၼ်းမီးငိုၼ်းၼမ် ဢၢၼ်းပဵၼ်သထေး ၸိူဝ်းၼၼ်ႉၶဝ်ၸႂ်ႉ။ မၼ်းလီတႄႉတႄႉၼႃႇ။ ပေႃးထၢမ်ဝႃႈ လီမွၵ်ႈၵႃႈႁိုဝ်ၼႆ လီလိူဝ်ပိူၼ်ႈၼႃႇ လီလိူဝ် 56 လီလိူဝ် 65 ၼႃႇ။ 56 65 ၼႆႉ လႆႈငိုၼ်းယွႆႈ ငိုၼ်းယႅမ်ႈၼႃႇ ငိုၼ်းပျႃး ငိုၼ်းပၢၵ်ႇ ငိုၼ်းႁဵင် ငိုၼ်းမိုၼ်ႇၼႃႇ ငိုၼ်းသႅၼ် ၵႃႈၼၼ်ႉၼႃႇ။ ၵမ်းၼႆႉ ပေႃးပဵၼ် 68 ၼႃႇ 68 78 98 ၼႆႉ မၼ်းပဵၼ်ငိုၼ်းသႅၼ် ငိုၼ်းလၢၼ်ႉ 10 လၢၼ်ႉ လၢႆသိပ်းလၢၼ်ႉ မၼ်းပဵၼ်ငိုၼ်းၸိူင်ႉၼႆ။ ၸင်ႇဝႃႈ ႁႅင်းထၢတ်ႈမၼ်းပဵင်းၵၼ်။ တူဝ်ငိုၼ်းတႄႉ တူဝ်ငိုၼ်းဢေႃႈ၊ 24 ၵေႃႈ တူဝ်ငိုၼ်းဢေႃႈ၊ 56 ၵေႃႈ တူဝ်ငိုၼ်းဢေႃႈ၊ 46 36 96 တူဝ်ငိုၼ်းၸိူဝ်းၼၼ်ႉ တူဝ်ငိုၼ်းတႄႉတႄႉ။ ၵူၺ်းၵႃႈ မၼ်းငိုၼ်းၵႄႇလႄႈငိုၼ်းၼမ် ငိုၼ်းလဵၵ်ႉလႄႈငိုၼ်းယႂ်ႇ မၼ်းမိူၼ်ၸိူင်ႉႁဝ်းၵႂႃႇဢဝ်ပႃၼႃႇ ႁဝ်းၵႂႃႇၺွပ်းပႃ ပႃတႅပ်း တူဝ်လဵၵ်ႉလဵၵ်ႉၵေႃႈ ပိူၼ်ႈႁွင်ႉပႃယဝ်ႉ၊ ပႃၸူႈပႃၶီး ပိူၼ်ႈႁွင်ႉပႃယဝ်ႉ၊ ပႃလမ် ပႃၵေႃႇ ပႃၸွၼ်ႈ ပိူၼ်ႈၵေႃႈႁွင်ႉပႃယဝ်ႉ။ ပေႃးပဵၼ်ပႃသလၢမ်လူး ပႃတူဝ်ယႂ်ႇယႂ်ႇၼၼ်ႉ ပေႃးပဵၼ်ပႃယႂ်ႇယႂ်ႇ ပေႃးၼႂ်းမိူင်းတႆးၼႆႉ မၼ်းမီးႁဝ်းဢၼ်ၼႆႉလႄႈ။ ပေႃးမိူင်းတႆးၼႆႉ မီးပႃမုင်းယႂ်ႇလိူဝ်ပိူၼ်ႈ၊ တႄႇပေႃးဝႃႈၼႂ်းမိူင်းလူင်ၼႆႉ မိူင်းၵမ်ႇၽႃႇၼႆႉ မၼ်းမီးထႅင်ႈပႃတီႈယႂ်ႇ ပေႃးတၼ်းႁိူဝ်းသင်ႇၽေႃးဢႃႉ ၼိုင်ႈတူဝ်ၼႆႉ မၼ်းမီးထႅင်ႈပႃၸိူဝ်းၼၼ်ႉ ၼၼ်ႉၼႃႇ ဢထိပ်ႉပႄႇ။ ၵမ်းၼႆႉ ပေႃးႁဝ်းၶႂ်ႈမီးငိုၼ်းၼမ်ၼႃႇ ပေႃးႁဝ်းၶႂ်ႈမီးငိုၼ်းၼမ် ၵေႃႈယွၼ်းႁႂ်ႈသူၸဝ်ႈၸႂ်ႉတူဝ်ၼပ်ႉဢၼ်ယႂ်ႇလၢႆလၢႆ၊ ၸႂ်ႉတူဝ် 7 တူဝ် 8 တူဝ် 9 ၼႃႇ။ မိူၼ်ၸိူင်ႉဝႃႈ မႃးပၼ်မိူဝ်ႈၼႆႉ 689 ၼႃႇ တေလၢတ်ႈၼႄ 6 ၼႆႉ လုၵ်ႉတီႈလႂ်မႃးၼႆႉ၊ 6 ၼႆႉ ပဵၼ်ပိင်ႇၺႃႇ ပၢႆးမွၼ်း တၢင်းၵျေႃႇ ပဵၼ်တၢင်းသိူဝ်း ပဵၼ်ငိုၼ်းၶမ်း ပဵၼ်တၢင်းယူႇလွတ်ႈၶွင်ၵူၼ်းၵေႃႉၼၼ်ႉ။ ၸင်ႇဝႃႈ 6 ၼႆႉ ၵျိူၵ်ႈႁႂ်ႈပိူၼ်ႈ။ ၵမ်းၼႆႉ 6 ၼႆႉသမ်ႉ ၶိုၼ်ႈၺႃးတူဝ် 8၊ ပေႃးပဵၼ် 68 ၼႆႉ 68 ၼႆႉ ပဵၼ်ပၼ်ႇတိုတ်ႉၶႃႈဢေႃႈ။ 68 ၼႆႉ ပဵၼ်ပၼ်ႇတိုတ်ႉ ပၼ်ႇတိုတ်ႉဢၼ်ႁႅင်းလိူဝ်ပိူၼ်ႈဢႃႉ။ ပေႃးဝႃႈ ၵပ်းပၼ်ႇတိုတ်ႉၼႆႉ ၵူၼ်းတႆးႁဝ်းတေႁူႉလီလိူဝ်ပိူၼ်ႈဢႃႉ။ ပေႃးဝႃႈပၼ်ႇတိုတ်ႉၼႆႉ ၶဝ်ႁူႉဝႃႈ မၼ်းမႃးၸူးႁဝ်း။ မီးၵႂၢမ်းထႆးတႄႉ ၶဝ်ဝႃႈ ထၢတ်ႈၸၼ်ၼႃႇ ထၢတ်ႈၸၼ် မၼ်းတေၸၼ်လုတ်ႇ မၼ်းတေၸၼ်လုတ်ႇဢဝ်မႃး ဢၼ်ႁဝ်းၶႂ်ႈႁဵတ်းၵၢၼ်ႁဝ်းဢႃႉ။ ၵၢၼ်သင်ၵေႃႈယဝ်ႉ ၵၢၼ်ဢၼ်ၸဝ်ႈၵဝ်ႇႁဵတ်းၼၼ်ႉၼႃႇ ၵၢၼ်ဢၼ်ၸဝ်ႈၵဝ်ႇႁဵတ်းၼၼ်ႉ ၸဝ်ႈၵဝ်ႇႁဵတ်းၵၢၼ်သင်ၵေႃႈ လႆႈၵူႈမဵဝ်း။ ပေႃးၸဝ်ႈၵဝ်ႇၸႂ်ႉ 68 ၼႆႉ မၼ်းတေလုတ်ႇ ထၢတ်ႈဢၼ်ၸဝ်ႈၵဝ်ႇၶႂ်ႈလႆႈၼၼ်ႉ မႃးၸူးၸဝ်ႈၵဝ်ႇ။ ဢၼ်ၸဝ်ႈၵဝ်ႇမုင်ႈမွင်းၼၼ်ႉ မၼ်းတေၸွႆႈလုတ်ႇမႃးဢၼ်ၼၼ်ႉၼႃႇ။ မၼ်းမိူၼ်ၸိူင်ႉဢၼ်လုတ်ႇ ၶိူင်ႈလုတ်ႇ ယုၵ်ႉယၵ်ႉၼႆႉ မၼ်းတေလုတ်ႇၶဝ်ႈမႃး လုတ်ႇၶဝ်ႈမႃးၸိူင်ႉၼႆ။ 68 ၼႆႉ ပဵၼ်ဢၼ်လုတ်ႇၼႃႇ၊ မၼ်းပဵၼ်တူဝ်ၼပ်ႉလုတ်ႇ။ ပေႃးဝႃႈ လၢတ်ႈၼႄသူၸဝ်ႈဝႃႈ ပေႃးသူၸဝ်ႈၶၢႆလဝ်ႈၼႃႇ၊ ပေႃးသူၸဝ်ႈၶၢႆလဝ်ႈၼႆႉ ပၢႆႁႂ်ႈပဵၼ် 68 ပေႃးၼႆၵေႃႈ ၵူၼ်းၵိၼ်လဝ်ႈၼႆႉ မႃးယၢဝ်းယၢဝ်းယိုတ်ႈယိုတ်ႈ ဢမ်ႇသုတ်းဢမ်ႇသဵင်ႈလႄႈ မႃးၵိၼ်တီႈသူၵူႈဝၼ်းၵူႈဝၼ်းဢႃႉ၊ မႃးၵိၼ်ဢဝ် မႃးၵိၼ်ထႅင်ႈ မႃးၵိၼ်ဢဝ် မႃးၵိၼ်ထႅင်ႈ ၼႃႇ။ ဢီႈသင်ၵေႃႈယဝ်ႉၵႃႈ ၵၢၼ်သင်ၵေႃႈယဝ်ႉ ၵၢၼ်ၵႃႉၶၢႆသင်ၵေႃႈယဝ်ႉ ၼႃႇ၊ ပေႃးဝႃႈပဵၼ်ၵူၼ်းၶၢႆၶဝ်ႈသွႆးၼႆၵေႃႈ ပၢႆပဵၼ် 68 ပေႃးၼႆ။ ပေႃးထူဝ်းရသပ်းသူၸဝ်ႈၼႆႉ ပဵၼ် 68 ၼႆ ၼမ်ႇပၢတ်ႈၽူင်းသူၼႆႉ မၢႆၸၢၵ်ႈလၢတ်ႈသူၸဝ်ႈၼႆႉ ပေႃးပဵၼ် 68 ပေႃးၼႆ ၵူၼ်းမႃးၵိၼ်ၼႆႉ မႃးတီႈလဵဝ်ၼႃႇ ၶဝ်ႈသွႆးသူၸဝ်ႈၼၼ်ႉ မၼ်းမႃးၵိၼ်တီႈလဵဝ် မၼ်းတၢင်ႇတီႈမၼ်းၵႂႃႇ တၢင်ႇလၢၼ်ႉၼႆႉမၼ်းၵႂႃႇ မႃးၸႂ်းၵိၼ်ၶဝ်ႈသွႆးတီႈ ဢၼ်သူၸဝ်ႈၶၢႆၼၼ်ႉ ၼႂ်းၶဝ်ႈသွႆး မၼ်းၵေႃႈသမ်ႉပဵၼ်လဝ်ႈၼႃႇ။ ၶၢႆၼိူဝ်ႉသူမ်ႈ ၶၢႆပႃသူမ်ႈ မိူၼ်ၵၼ်ၼႃႇ။ ပိူၼ်ႈမႃးသိုဝ်ႉတီႈၵေႃႉဢၼ်မီး 68 ၼႆႉ ၼႆႉပိူၼ်ႈႁွင်ႉဝႃႈ ပၼ်ႇတိုတ်ႉ။ ပေႃးၵႂၢမ်းထႆးၼႆႉ ၶဝ်ဝႃႈ ดึงดูด ၸၼ်လုတ်ႇမႃး ၸၼ်လုတ်ႇမႃး ၸၼ်လုတ်ႇမႃး။ ဢၼ်ႁဝ်းၶၢႆၶၢႆၼႃႇ ႁဝ်းၶၢႆသင်ၵေႃႈယဝ်ႉ ႁဝ်းလူဝ်ႇၵူၼ်းမႃးသိုဝ်ႉၼၼ်ႉ မၢင်ပွၵ်ႈမၼ်းဢၢင်ႈသိုဝ်ႉ တႄႇပႆဢွၵ်ႇမႃးႁေ မႃးသိုဝ်ႉတေႃႇပေႃးလႆႈၼႃႇ။ မၢင်ပွၵ်ႈၵေႃႈ ၶႂ်ႈသိုဝ်ႉၽွင်ႈ ၶႂ်ႈသိုဝ်ႉၽွင်ႈ တႄႇမႃးသိုဝ်ႉ မႃးသိုဝ်ႉၵူႈဝၼ်း မႃးသိုဝ်ႉတိၵ်းတိၵ်း ၼႆႉ 68 68 ၼႆႉ မိူင်းၶႄႇၼႆႉ ၵျိူၵ်ႈလိူဝ်ပိူၼ်ႈဢႃႈ။ မိူင်းၶႄႇၼႆႉ ပဵၼ်ၼမ်ႇပၢတ်ႈ 1 ၶဝ် ၼမ်ႇပၢတ်ႈ 1 ၼႂ်းမိူင်းၶႄႇၵမ်းလဵဝ် ထီႉၼိုင်ႈဢႃႈ ဢၼ်ၶဝ်ၵျိူၵ်ႈလိူဝ်ပိူၼ်ႈ 68 ၼႆႉၼႃႇ။ တူဝ် 68 ၼႆႉ မၼ်းလုတ်ႇဢႃႈ မၼ်းလုတ်ႇငိုၼ်းမႃး လုတ်ႇမႃး မၼ်းႁုတ်ႇမႃး လုတ်ႇ မၼ်းလုတ်ႇမႃး လုတ်ႇမႃး။ ၵမ်းၼႆႉသမ်ႉ ပေႃးပဵၼ်မႄႈယိင်းၶၢႆတူဝ်ၼႃႇ မႄႈယိင်းၶၢႆတူဝ်ၼႆႉ ပေႃးတီႈၼႃႈသိူဝ်ၼႆႉ တႅမ်ႈဝႆႉ 68 ပေႃးၼႆ ၵူၼ်းၸၢႆးၼႆႉ ၸွင်ႇတူဝ်တီႈလဵဝ် ၽႂ်ၵေႃႈမႃးၸူးမၼ်းတီႈလဵဝ် ၵႃႈတီႈၵေႃႉ 68 ၼၼ်ႉ ႁၢင်ႈလီၵေႃႈယဝ်ႉ ႁၢင်ႈလီၵေႃႈယဝ်ႉ မၼ်းပဵၼ်တူဝ်ၼပ်ႉၼၼ်ႉ လုတ်ႇမႃးၼႃႇ။ မၼ်းပဵၼ်ၸိူင်ႉၼႆ ဢမ်ႇဝႃႈၶၢႆသင်ၼႃႇ ဢမ်ႇဝႃႈၶၢႆသင်ၵေႃႈယဝ်ႉ ဢမ်ႇဝႃႈႁဵတ်းၵၢၼ်သင်ၵေႃႈယဝ်ႉ ၵေႃႉဢၼ်မီး 68 ၼၼ်ႉ မၼ်းတေလုတ်ႇဢဝ်ၵူၼ်းယၢမ်ႈမႃးၸူးမၼ်းၶိုၼ်း လုတ်ႇမႃးၶိုၼ်း ၶိုၼ်းလုတ်ႇမႃးၶိုၼ်း။ ၼႆႉပဵၼ်တူဝ်ၼပ်ႉ 68 68 ၼႆႉပဵၼ်တူဝ်ငိုၼ်းၼႃႇ ပဵၼ်တူဝ်ငိုၼ်းဢၼ်ႁႅင်းလိူဝ်ပိူၼ်ႈ။ 68 78 98 မၼ်းမိူၼ်ၵၼ်။ 68 ၼႆႉလုတ်ႇၶႃႈ မၼ်းလုတ်ႇမႃး မၼ်းပဵၼ်တူဝ်လုတ်ႇငိုၼ်း 68 ၼႆႉ။ ပေႃး 78 ၼႆႉ မၼ်းပဵၼ်တူဝ်မေႃပူၵ်းပွင် မေႃႁဵတ်း မေႃသၢင်ႈ မေႃၶိုင် မေႃပွင်ႁႂ်ႈလႄႈ ဝၢင်းၽႅၼ် ၶႃႈ ပဵၼ်လွၵ်း ပဵၼ်လွၵ်း မိူၼ်ၸိူင်ႉၼင်ႇ မၼ်းႁဵတ်းပဵၼ်ၶူႈလႆပဵၼ်ၸၼ်ႉၸၼ်ႉဢႃႈ မၼ်းႁဵတ်းပဵၼ်ၶူႈလႆပဵၼ်ၸၼ်ႉၸၼ်ႉ ႁႂ်ႈလႆႈငိုၼ်းမႃး။ ပေႃး 78 ၼႆႉ ပဵၼ်ဝၢင်းၽႅၼ် ပူၵ်းပွင်ႁႂ်ႈလႄႈ လႆႈငိုၼ်းမႃးၼႃႇ။ ပေႃး 98 ၼႆႉ မၼ်းသမ်ႉလႆႈပဵၼ်ပွၵ်ႈ တႄႇဝႃႈလႆႈၼမ်ၼႃႇ လႆႈၼမ် လႆႈယႂ်ႇလႆႈလူင် ၸိူင်ႉၼႆ။ ဢၼ်ၼႆႉမၼ်းပဵၼ်တူဝ်ငိုၼ်းတင်းသၢမ်တူဝ် ဢၼ်ၼၼ်ႉမႃးပၼ် 68 78 98 မိူဝ်ႈၼႆႉ မိူဝ်ႈၼႆႉလၢတ်ႈလွင်ႈ 68 ၼႃႇ ၶႅမ်ႉတႄႉတႄႉ မၼ်းၶႅမ်ႉလိူဝ်ဢၼ်တၢင်းလင်ၵူႈဢၼ်ၼႃႇ ၶႅမ်ႉလိူဝ် 24 တူဝ်ငိုၼ်းၵေႃႈ ၸႂ်ႈဢႃႈ တူဝ်ငိုၼ်းဢႃႈ 24 ၼႆႉ 24 ၼႆႉ တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ မေႃလၢတ်ႈမေႃၸႃ မေႃၵပ်းသိုပ်ႇၵူၼ်း ၵူၺ်းၵႃႈ ငိုၼ်းမၼ်း ယႂ်ႇတၢၼ်ႇ 36 ၼႃႇ 36 ၶႃႈ ငိုၼ်းလႆႈလီလႆႈႁႅင်းၼႃႇ။ ၵမ်းၼႆႉသမ်ႉ 56 65 ၵေႃႈငိုၼ်းဢႃႈ တူဝ်ငိုၼ်းဢႃႈ ၵူၺ်းၵႃႈ ငိုၼ်းဢၼ်လႆႈဝႆးဝႆး လႆႈၼမ်ၼမ် သမ်ႉမၼ်းပႆႇတၢၼ်ႇ 36 ၵွၼ်ႇၼႃႇ ပႆႇတၢၼ်ႇ 36 36 သမ်ႉလႆႈၼမ်လိူဝ် 24 ၼမ်လိူဝ် 56 ၼႂ်းၵႃႈဝႃႈမႃးသၢမ်ဢၼ်ၼႆႉသမ်ႉ မၼ်းပႆႇတၢၼ်ႇ 68 ၼႆႉ တၢင်းလႆႈငိုၼ်းၼႆႉ မၼ်းပႆႇတၢၼ်ႇ 68 68 ၼႆႉ လႆႈငိုၼ်းၼမ်ဢႃႈၼႃႇ။ 68 78 98 ၼႆႉ မၼ်းပဵၼ်သထေးၼႃႇ။ ယဝ်ႉ မိူဝ်ႈၼႆႉ သမ်ႉမႃးပၼ် 689 ၼႃႇ။ 689 6 ၼႆႉ ပဵၼ်သဵၼ်ႈတၢင်းငၢႆႈ ပဵၼ်ပၢႆးမွၼ်း၊ 8 ပဵၼ်သထေး ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်၊ 9 ၼႆႉ ပဵၼ်ၸေႃႇၵႃႇ၊ 9 ၼႆႉ ပဵၼ်ၸေႃႇၵႃႇ။ မၼ်းထႅင်ႈႁႅင်းမၼ်းလႆႈသၢမ် လီလိူဝ်မႃးသၢမ်တဝ်ႈ လီၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ။ ပေႃးဝႃႈ 9 ၼႆႉ ၵႂႃႇၸပ်းသႂ်ႇၽႂ်ၼႆၼႆႉ မၼ်းၵေႃႈၸွႆႈႁႂ်ႈဢၼ်ၼၼ်ႉၼၼ်ႉ လီၶိုၼ်ႈထႅင်ႈသၢမ်ပုၼ်ႈၼႃႇ။ တွင်းဝႆႉၶႃႈ ပေႃႈမႄႈပီႈၼွင်ႉၶဝ်။ တူဝ် 9 ၼႆႉ ၵႂႃႇၸပ်းတူဝ်လႂ်ၼႃႇ တူဝ်ၼၼ်ႉ မီးႁႅင်းၶိုၼ်ႈမႃးထႅင်ႈသၢမ်ပုၼ်ႈၶႃႈ။ ႁႅင်းမၼ်းတူဝ်ႈမႃးထႅင်ႈ မၼ်းပၼ်ထၢတ်ႈ မၼ်းပဵၼ်ထၢတ်ႈၶမ်းၶႃႈ။ တူဝ် 9 ၼႆႉ မၼ်းပဵၼ်ထၢတ်ႈဝႆး ထၢတ်ႈၾႆး ထၢတ်ႈၶမ်း ထၢတ်ႈၶမ်း ထၢတ်ႈထွင်း ထၢတ်ႈၶမ်း ထၢတ်ႈၾႆး ႁဵတ်းႁႂ်ႈဝႆး တၢင်းဝႆးမၼ်းၼႆႉ လိူဝ်တွၼ်းမႃးထႅင်ႈသၢမ်ပုၼ်ႈၼႃႇ။ 9 ၼႃႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်မႃးၸပ်းၵၼ် မိူဝ်ႈၼႆႉၼႆႉ ဢၼ်ၶႅမ်ႉလိူဝ်ပိူၼ်ႈၼႆႉပဵၼ် 689 ၶႃႈၼႃႇ။ ၶႅမ်ႉတႄႉတႄႉၼႃႇ ၶႅမ်ႉတႄႉတႄႉ။ ယဝ်ႉၵေႃႈ ဢၼ်မၼ်းပဵၼ်မင်ႇၵလႃႇႁႃႉၼႆတႄႉ မၼ်းပဵၼ်မင်ႇၵလႃႇၼႃႇ မၼ်းပဵၼ်မင်ႇၵလႃႇ။ ပေႃးဝႃႈ ၵႂၢမ်းထႆးၼႆႉ တေမီးမင်ႇၵလႃႇ လႄႈ လီ မီးသွင်ဢၼ် ၵႂၢမ်းထႆးၼႃႇ။ ပေႃးဝႃႈ ဢၼ်လီၼႆၼႆႉ ၶဝ်ဝႃႈမဵဝ်း၊ ပေႃးဝႃႈ မင်ႇၵလႃႇၼႆၼႆႉ ဢၼ်မဵဝ်းၼႃႇ။ တႆးႁဝ်းၵေႃႈ လူဝ်ႇမေႃၸႅၵ်ႇၽႄဝႃႈ ပဵၼ်မင်ႇၵလႃႇႁႃႉ လီၼႃႇ လူဝ်ႇၸႅၵ်ႇၽႄဝႆႉ။ ပေႃးဝႃႈ လီၼႆၼႆႉ မၼ်းလီလွင်ႈၵၢၼ်ႁႃငိုၼ်း၊ ဢၼ်သီၶၢဝ် ဢၼ်ပဵၼ်လွင်ႈၼၢႆးၶၢဝ် ဢၼ်ပဵၼ်လွင်ႈၵူၼ်းၼုင်ႈၸင်ႇၵၢၼ်းၶဝ်ႁႃ ဢၼ်ၼၼ်ႉပဵၼ် 159 ၼၼ်ႉ ပဵၼ်သီၶၢဝ် ပဵၼ်လွင်ႈမင်ႇၵလႃႇလီၼႃႇ။ ၵမ်းၼႆႉ 68 ၼႆႉ မၼ်းဢမ်ႇၸႂ်ႈသီၶၢဝ်ၶႃႈၼႃႇ မၼ်းဢမ်ႇၸႂ်ႈသီၶၢဝ်။ ဢဝ်ၵႂႃႇပၼ်ၵူၼ်းၵျွင်းတႄႉ မၼ်းဢမ်ႇလႅပ်ႈၼႃႇ လၢတ်ႈလႆႈသိုဝ်ႈသိုဝ်ႈ။ ၵူၼ်းၵျွင်းတႄႉ ယႃႇပေၸႂ်ႉ၊ မုၼ်ၸဝ်ႈမုၼ်ၸင်း ယႃႇပေၸႂ်ႉလႃးလႃး၊ ၸဝ်ႈသၢင်ႇ ယႃႇပေၸႂ်ႉ၊ ၼၢႆးၶၢဝ် ယႃႇပေၸႂ်ႉၼႃႇ။ 68 ၼႆႉပဵၼ် မၼ်းမိူၼ်ၸိူင်ႉၵူၼ်းႁဝ်းၶႃႈၼႆႉ ၵိၼ်လဝ်ႈ ၵိၼ်ၼိူဝ်ႉ ၵိၼ်ပႃၼႃႇ။ တႄႇလုင်းသြႃႇတႄႉ ဢမ်ႇၵိၼ်လဝ်ႈ ၵူၺ်းၵႃႈ လုင်းသြႃႇလၢတ်ႈၼႄၵူၺ်း မၼ်းပဵၼ်ၵူၼ်းၼႃႇ ၵူၼ်းသွင်ၶႅၼ်ၼႆႉ ၵူၼ်းသွင်ၶႅၼ်ၼႆႉ မၼ်းၵိၼ်ၵူႈမဵဝ်းၼႃႇ။ တၢင်းၵိၼ်ၵေႃႈၵိၼ်ၵူႈမဵဝ်း တၢင်းႁဵတ်းၵေႃႈႁဵတ်းၵူႈမဵဝ်း တၢင်းၵႃႉၵေႃႈၵႃႉၵူႈမဵဝ်းၼႃႇ။ မၼ်းပဵၼ်တႃႇၵူၼ်းသႂ်ႇၶူဝ်းသွင်ၶႅၼ်ၵူၺ်းၼႃႇ။ မႃးပဵၼ် 68 ၼႆႉၼႃႇ တႃႇၵူၼ်းၵျွင်းတႄႉ ယႃႇပေၸႂ်ႉၼႃႇ။ မုၼ်ၸဝ်ႈမုၼ်ၸင်း ၸဝ်ႈသၢင်ႇ ၼၢႆးၶၢဝ် ယႃႇပေၸႂ်ႉလႃးလႃးၼႃႇ။ မၼ်းဢမ်ႇမႅၼ်ႈၶဝ် မၼ်းပဵၼ်တူဝ်ၼပ်ႉ မီးလေႃးၽ မီးလေႃးၽ လေႃးၽ လွင်ႈၶႂ်ႈလႆႈ လွင်ႈၶႂ်ႈၶိုၼ်ႈယႂ်ႇ လွင်ႈၶႂ်ႈမၢၵ်ႈမီး လွင်ႈၶႂ်ႈမီးငိုၼ်း မၼ်းပဵၼ်လေႃးၽၼႃႇ 68 ၼႆႉၼႃႇ။ တႄႇဝႃႈ ၵူၼ်းၼုင်ႈၶူဝ်းသွင်ၶႅၼ် ၸိူင်ႉႁဝ်းၶႃႈၼႆႉတႄႉ ပေႃးဢမ်ႇမီးလေႃးၽ မၼ်းဢမ်ႇၶိုၼ်ႈယႂ်ႇလႆႈၼႃႇ မၼ်းဢမ်ႇၶိုၼ်ႈယႂ်ႇလႆႈ ပေႃးဢမ်ႇမီးလေႃးၽ မၼ်းလူဝ်ႇလႆႈမီးလေႃးၽ တၢင်းၶႂ်ႈမၢၵ်ႈၶႂ်ႈမီး လႆႈယဝ်ႉၶႂ်ႈလႆႈထႅင်ႈ မီးယဝ်ႉၶႂ်ႈမီးထႅင်ႈ ၼႆႉပဵၼ်ႁွင်ႉဝႃႈလေႃးၽ ၸိူင်ႉၼၼ်ၶႃႈ။ ၵူၺ်းၼႃႇ မၼ်းလီထူၼ်ႈ မၼ်းလီတႄႉတႄႉၼႃႇ လၢတ်ႈၼႄပေႃႈမႄႈပီႈၼွင်ႉၶဝ် ပေႃးပဵၼ်ၵူၼ်းယူဝ်းယူဝ်း ၼုင်ႈၶူဝ်းသွင်ၶႅၼ် မိူၼ်သူၸဝ်ႈႁဝ်းၶႃႈတႄႉ လီၸႂ်ႉတႄႉတႄႉ လီၸႂ်ႉၵူႈၵေႃႉ ဝႃႈႁႃလႆႈ 68 ၼႆႉ ၼႆႉလုင်းသြႃႇပၼ် 689 ၼႃႇ။ ယဝ်ႉၵေႃႈ 689 ၼႆႉ ႁဝ်းတေလၢတ်ႈၼႄလၢႆးတူၺ်းဝႃႈ ႁဵတ်းၸိူင်ႉႁိုဝ် 689 ပိူၼ်ႈၼပ်ႉတီႈတူဝ်ၵဝ်ႈၼႆႉမႃးတင်ႈ တူဝ်ၵဝ်ႈၼႆႉပဵၼ်လွင်ႈလီၵူႈမဵဝ်းၼႃႇ လွင်ႈလီ ၶၢဝ်သႂ် ၶၢဝ်သႂ်ၵူႈမဵဝ်း ယဝ်ႉၵေႃႈဝႆးထႅင်ႈသၢမ်ပုၼ်ႈၼႃႇ တူဝ်ၵဝ်ႈၼႆႉၼႃႇ ယဝ်ႉၵေႃႈ ၵျူဝ်ႇၶႅင်ၵျူဝ်ႇလီၼႃႇ ပေႃးမႃးပဵၼ် 98 ပေႃးၼႆၸိုင် ပဵၼ်ၶုၼ်ႁေႃၶမ်းပိူၼ်ႈ မီးၽုင်းတင်းၶူဝ်း မီးဢမ်းၼၢတ်ႈ မီးပႃႇရမီႇၼႃႇ ပႃႇရမီႇတဵမ်ထူၼ်ႈ ပႃႇရမီႇဢမ်းၼၢတ်ႈတဵမ်ထူၼ်ႈ ၼၼ်ႉၼႃႇ 98 ၼႃႇ ပိူၼ်ႈတူၺ်းၸိူင်ႉၼႆ။ ပေႃး 98 ဢဝ်မႃး 89 ၶႃႈၼႃႇ 8 ၼႆႉ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် ယဝ်ႉၵေႃႈ မီးငိုၼ်းပဵၼ်သထေး သမ်ႉၵႂႃႇၺႃးတူဝ် 6 6 သမ်ႉပဵၼ် ၸဝ်ႈပိင်ႇၺႃႇပၢႆးမွၼ်းၼႃႇ။ ၸဝ်ႈပိင်ႇၺႃႇပၢႆးမွၼ်းၼႆႉ မိူၼ်ႁိုဝ်ၼႆ သူၸဝ်ႈတူၺ်း မိူၼ်ၸိူင်ႉ ၽူႈႁွင်ႉၵႂၢမ်း ၸိုဝ်ႈသဵင်လိုဝ်းလင် မိူၼ်ၸိူင်ႉၶူးသၢႆမၢဝ်းၶဝ်ၸိူဝ်းၼၼ်ႉၼႃႇ။ သၢႆမၢဝ်းၼႆႉ ပီႈသၢႆမၢဝ်းၼႆႉ ပဵၼ်ၶူးဢႃႉ ပေႃးလွင်ႈပိင်ႇၺႃႇပၢႆးမွၼ်းၼႃႇ ပဵၼ်ၶူးဢႃႉၼႃႇ။ ပေႃးၽႂ်ပဵၼ်လုၵ်ႈဢွၼ်ႇၼုမ်ႇၼႆႉ လူဝ်ႇၵႂႃႇႁပ်ႉၶူး ပီႈၸၢႆးသၢႆမၢဝ်းဝႆႉၵူႈၵေႃႉ။ ပေႃးဝႃႈၶူးသၢႆမၢဝ်းၼႆႉ မၼ်းဢမ်ႇမီးၽႂ်မိူၼ်မၼ်းဢႃႉ ႁွင်ႉၵႂၢမ်းၼႆႉ ႁႂ်ႈၶႅမ်ႉမိူၼ်မၼ်းၵေႃႈဢမ်ႇမီး ႁႂ်ႈၵူၼ်းတၢင်ႇၶိူဝ်းထွမ်ႇလႆႈၵေႃႈဢမ်ႇမီးၽႂ်ၼႃႇ။ ဢၼ်ၶႅမ်ႉတႄႉမီးတင်းၼမ်ဢႃႉ တႄႉဢၼ်ၶႅမ်ႉၵႂႃႇၵေႃႈတင်းတင်း တႄႉသၢႆမၢဝ်းၼႆႉ ၵူၼ်းတၢင်ႇၶိူဝ်းၶဝ်မေႃထွမ်ႇၵမ်းလဵဝ် ၵႂၢမ်းသၢႆမၢဝ်းၼႆႉ ဢမ်ႇႁူႉႁႂ်ႈႁွင်ႉ သဵင်ဢွၵ်ႇမႃးၸိူင်ႉႁိုဝ်တႄႉဢမ်ႇႁူႉၼႃႇ။ လုင်းသြႃႇၶဝ်တူဝ်ထူပ်းမႃးဝႃႈ လိူဝ်ၵလႃး ႁဝ်းယူႇၸမ်ၼႆႉ ၽုၺ်ႇၵႂၢမ်းသၢႆမၢဝ်း ၶႄႇ ပွၵ်ႈၶဝ်ၼႆႉ ၶႄႇၼမ်ၼႃႇ ၽုၺ်ႇၵႂၢမ်းသၢႆမၢဝ်းလႄႈလႄႈၼႃႇ။ ပေႃးၵႂၢမ်းတၢင်ႇၵေႃႉဢွၵ်ႇမႃး ၶဝ်ၵေႃႈဝႃႈ မေႃထွမ်ႇၼႃႇ မေႃထွမ်ႇ။ လုင်းသြႃႇဝႃႈတႄႉ သၢႆမၢဝ်းၼႆႉပဵၼ်ၶူးၼႃႇ ပီႈသၢႆမၢဝ်းၼႆႉပဵၼ်ၶူး။ ပေႃးၽႂ်ႁဵၼ်းလႆႈ သဵင်ၵေႃႈႁႂ်ႈၵႂႃႇၸွမ်းမၼ်း လွၵ်းၵျွၵ်း လွၵ်းၶျႃး လွၵ်းဝၢင်းသဵင် ၵေႃႈၵႂႃႇမိူၼ်သဵင်မၼ်းလီလီၼႆႉ ဢဝ်မၼ်းပဵၼ်ၶူးပိူၼ်ႈၼႆလႄႈ ၶႅမ်ႉထူၼ်ႈၼႃႇ။ တေႃႈလဵဝ်ၼႆႉ မၼ်းပႆႇမီးၽႂ်ယိူင်ႈၼေႃႈၼႃႇ။ ဢၼ်ၸၢႆးတီႈသႅင်ၼႆႉ မီးၵူၼ်းယိူင်ႈၼမ်ၼႃႇ မိူၼ်ဢဝ်လီလီၵေႃႈမီးၼႃႇ။ တႄႇဝႃႈယိူင်ႈလႆႈ တႄႇၶူးသၢႆမၢဝ်းၼႆႉ ဢမ်ႇမီးၽႂ်ယိူင်ႈလႆႈ ဢမ်ႇမီးၽႂ်ပႆႇႁၼ်ႁဵတ်းဢွၵ်ႇမႃးဝႃႈ ယိူင်ႈမိူၼ်သၢႆမၢဝ်းလီလီၼႃႇ။ မၼ်းၶႅမ်ႉၼႃႇ ၶႅမ်ႉၵေႃႈၶႅမ်ႉ ၵူၼ်းတၢင်ႇၶိူဝ်းၵေႃႈမေႃထွမ်ႇ ၼၼ်ႉၵေႃႈပဵၼ်ၶူးၼႃႇ။ ၼႆႉပိူၼ်ႈႁွင်ႉၸဝ်ႈပိင်ႇၺႃႇပၢႆးမွၼ်းတႄႉတႄႉၼႃႇ။ ဢၼ်ၼႆႉ 6 ၼႆႉ 6 ၼႆႉပဵၼ်တူဝ်ၼႆႉၶႃႈ 6 ၼႆႉပဵၼ်ၸဝ်ႈပိင်ႇၺႃႇပၢႆးမွၼ်းၶႃႈၼႃႇ။ 6 ၼႆႉပဵၼ်ၸဝ်ႈပိင်ႇၺႃႇပၢႆးမွၼ်း ၶဝ်မေႃၼႃႇ လဵတ်းတိင်ႇ တွႆႇတိင်ႇ ႁွင်ႉၵႂၢမ်း ပဝ်ႇပီႇ ပဝ်ႇတလေႃး ၵႃႈပဵၼ်ဢၼုပိင်ႇၺႃႇတၢင်းလူင်ၼႆႉ ၶဝ်မေႃၵူႈမဵဝ်း။ တႅမ်ႈၵေႃႈၶဝ်မေႃ ႁွင်ႉၵေႃႈၶဝ်မေႃ တွႆႇၵေႃႈၶဝ်မေႃ ၼၼ်ႉပဵၼ်တူဝ် 6။ တၢင်းၵျေႃႇၵေႃႈၵျေႃႇ ငိုၼ်းၵေႃႈသမ်ႉမႃးၸွမ်းၼႃႈၵၢၼ်ၶဝ်ၼၼ်ႉၼႃႇ။ ၼႆႉပဵၼ် 986 ၼႃႇ 986။ ဢထိပ်ႉပႄႇမိူၼ်ၵၼ်ၶႃႈ သွင်ထႅဝ်ၼႆႉ မိူဝ်ႈၼႆႉမႃးပၼ် 689 986။ ပေႃးၽႂ်ၸႂ်ႉတူဝ်ၼပ်ႉ 689 ဢၼ်ၼၼ်ႉၵေႃႈ 986 လီတႄႉတႄႉၶႃႈ။ လွင်ႈၵၢၼ်ငိုၼ်း ပဵၼ်ၽူႈမေႃပူၵ်းပွင် ပဵၼ်ၵူၼ်းဢၼ်မေႃပူၵ်းပွင် ၼႂ်းၵၢၼ်တႃႇတေပဵၼ်ၵူၼ်းမီးငိုၼ်းၼႃႇ တႃႇတေပဵၼ်ၵူၼ်းမီးငိုၼ်း တႃႇတေပဵၼ်ၵူၼ်းမီးၼႆႉ မၼ်းပဵၼ်ၸဝ်ႈၼိုင်ႈ ၵေႃႉၼိုင်ႈဢႃႉ ပဵၼ်ၵူၼ်းမေႃပူၵ်းပွင်။ ယဝ်ႉၵေႃႈ ပေႃးသႂ်ႇထႅင်ႈတူဝ် ပေႃးဝႃႈ သြႃႇႁဝ်းသွၼ်ဝႃႈ လူဝ်ႇလႆႈပဵၼ်သီႇတူဝ် ပေႃးသီႇတူဝ်ၼႆႉ တဵမ်ထူၼ်ႈၼႃႇ။ မၼ်းမိူၼ်ၵႃးၼႃႇ ၵႃးၼႆႉ မီးမၢၵ်ႇသီႇမၢၵ်ႇ တင်ႈပႆၵႂႃႇလႆႈၼႆဝႃႈ။ တူဝ်ၼပ်ႉဢၼ်သႂ်ႇၼႂ်းမၢႆၸၢၵ်ႈလၢတ်ႈၼႆႉ ပေႃးႁႂ်ႈၶႅမ်ႉၶႅမ်ႉ လူဝ်ႇမီးသီႇတူဝ်ၼႃႇ မီးသီႇတူဝ်။ ပေႃးၸိူင်ႉၼၼ်ၵေႃႈ မိူဝ်ႈၼႆႉ တေလၢတ်ႈပၼ်ႁႂ်ႈမီးသီႇတူဝ် သႂ်ႇပၼ်သီႇတူဝ်ၼေႃႈ။ ထွမ်ႇဝႆႉ 1689 ၼႃႇ 1689 1689 သႂ်ႇပၼ်ၼေႃႈ သီႇတူဝ် သႂ်ႇပၼ်သီႇတူဝ်ၼႃႇ 1689 ၼႃႇ 1689။ ၵမ်းၼႆႉ သမ်ႉမႃး ထႅဝ်တၢင်းတႂ်ႈ 1986 ၼႃႇ 1986 1986 ပၼ်ၼႆႉ ၵမ်းၼႆႉ ပေႃးမႃးသႂ်ႇသီႇတူဝ်ၼႆႉ မၼ်းတေတဵမ်ထူၼ်ႈ ၽွၼ်းလီ တေႁၼ်ဢၵျူဝ်းတဵမ်ထူၼ်ႈ။ ၵူၼ်းၵေႃႉလႂ်ၸႂ်ႉ 168 ၵေႃႈ မၼ်းပွင်ႇဝႃႈ ၼၼ်ႉၼႃႇ ပဵၼ်သထေးဝႃႈၼႃႇ သဵၼ်ႈတၢင်းမၼ်းပဵၼ်သထေး။ ၵူၼ်းၵေႃႉလႂ်ၸႂ်ႉ 1689 ၼႆႉ ပႂ်ႉတူၺ်းမၼ်းၶႃႈလႃႈၼႃႇ ႁဵတ်းၵၢၼ် 3 ပီမိူၼ်ၵၼ် ၵေႃႉလႂ်ၵေႃႈ ႁဵတ်း 3 ပီ ၼႂ်းၶၢဝ်းတၢင်း 3 ပီ မႃးႁူပ်ႉၵၼ်ၼိုင်ႈပွၵ်ႈလႆႈလူး။ ၵေႃႉဢၼ်မီးတူဝ်ၼပ်ႉ 1689 ၼၼ်ႉ ၵႃႈၶၼ် ၶူဝ်းၶွင်မၼ်းၼမ်ထူၼ်ႈ ၵႃႈၶၼ်ဢၼ်မၼ်းလႆႈသိုဝ်ႉဝႆႉ ဢမ်ႇၼၼ်ၵေႃႈ ငိုၼ်းလိင်းၵဵပ်းဝႆႉ ဢမ်ႇၼၼ်ၵေႃႈ ၼႃႈၵၢၼ်မၼ်းၸိူဝ်းၼႆႉ ၶႅမ်ႉတွၼ်းလိူဝ်ၵေႃႉတီႈဢၼ်ဢမ်ႇမီးၼႃႇ။ ၵေႃႉလႂ်ၸႂ်ႉ 1689 ၵေႃႈ ၵေႃႉၼၼ်ႉ တေဝႃႈ ၶႅမ်ႉတႄႉတႄႉ။ ၵမ်းၼႆႉ ထႅဝ်တၢင်းတႂ်ႈသမ်ႉပဵၼ် 1986 ၵေႃႉၼႆႉသမ်ႉ ပေႃးၸႂ်ႉႁႂ်ႈ 3 ပီ ပေႃးၼႆ 3 ပီတေႃႇ 3 ပီဢႃႉ ၶေႉၵၼ်တႄႉလူး သွင်ၵေႃႉတႄႉၵေႃႉၵၼ် ၵေႃႉၼိုင်ႈၸႂ်ႉ 1986 ၵေႃႉၼိုင်ႈသမ်ႉၸႂ်ႉ ၶေႉၵၼ်ဢႃႉ။ ၶႃသွင်ၵေႃႉၼႆႉ ၵေႃႉတီႈမီးတူဝ်ၼပ်ႉ 1689 လႄႈ ၵေႃႉတီႈမီး 1986 ၼႆႉ ၵႃႈၶၼ် ၶူဝ်းၶွင်မၼ်းတိုၼ်းၼမ်လိူဝ်ပိူၼ်ႈ။ ၵႃႈၶၼ်ၶူဝ်းၶွင်ၵေႃႈၼမ် သဵင်ႈၵႃႈ ငိုၼ်းၶမ်းတီႈၵဵပ်းလႆႈၵေႃႈၼမ် ဢုၵ်ႉၸႃႇပိတ်ႉၸေးၵေႃႈၼမ် မၢၵ်ႈမီးၵေႃႈၼမ် ပဵၼ်ၸိူင်ႉၼၼ်ၶႃႈ။ လႆႈဝႃႈပဵၼ်တူဝ်ၼပ်ႉဢၼ် ၶႅမ်ႉတႄႉတႄႉၶႃႈၼႃႇ ၶႅမ်ႉတႄႉတႄႉ။ ၵူၺ်းၼႃႇ ဢမ်ႇၸႂ်ႈသီၶၢဝ်ၼႃႇ ဢမ်ႇၸႂ်ႈသီၶၢဝ်။ ပေႃးတူဝ်ၼပ်ႉသီၶၢဝ် တေပဵၼ်တူဝ်လႂ်ၼႆ ပဵၼ်တူဝ်ၼပ်ႉ 159 ပဵၼ်တူဝ်ၼပ်ႉသီၶၢဝ်ၶႃႈ။ 159 ၼႆႉပဵၼ်သီၶၢဝ် တႄႇပေႃးပဵၼ်တူဝ် 8 ၼႆႉ ဢမ်ႇၸႂ်ႈသီၶၢဝ်ၼႃႇ။ ပေႃးပဵၼ်သီၶၢဝ်ၼႆႉ ပဵၼ်တႃႇၵူၼ်းၵျွင်းၶဝ်ၸႂ်ႉ ပိူၼ်ႈယူႇၼိူဝ်ၵၢၼ်ၼိူဝ်ၵျွင်း ယူႇၼိူဝ်သိၼ်ၼိူဝ်ထမ်း ယူႇၼိူဝ်ဝိၼႄးၼႃႇ။ ၸိူဝ်းၼၼ်ႉ ၶဝ်ၸဝ်ႈၸႂ်ႉ 159 951 9959 ၼႃႇ ပဵၼ်ၶွင်ၶဝ်ၸဝ်ႈယဝ်ႉၼႃႇ။ တႄႇဝႃႈ ပေႃးပဵၼ်ၵူၼ်းႁိူၼ်းၼႆ တူဝ် 8 ပဵၼ်ဢသွင်ႇလီ ပုၼ်ႈတႃႇႁဝ်းယဝ်ႉ။ တူဝ် 8 ၼႆႉ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် ယဝ်ႉၵေႃႈ ပဵၼ်ၵူၼ်းမၢၵ်ႈမီး မီးငိုၼ်းၼႃႇ ၸိူင်ႉၼၼ်ၶႃႈ။ မီးပီႈၼွင်ႉထၢမ်မႃး ၵမ်းၼႆႉ တေတူၺ်းၵွၼ်ႇ 0989692396 ဢၼ်ၼႆႉလီဢႃႈ လီၶႃႈ။ 0992178920 ဢၼ်ၼႆႉႁႃမႂ်ႇ။ 082346093 ဢၼ်ၼႆႉႁႃမႂ်ႇ။ 0946959336 ဢၼ်ၼႆႉလီၶႃႈ။ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ႁႂ်ႈယူႇလီမီးငိုၼ်းၵူႈၵေႃႉၶႃႈ မိူၼ်ၵၼ်ၶႃႈ။ 0654282268။ ဢၼ်ၼႆႉလီၶႃႈ။ 428 ၼႆႉ ပဵၼ်ၵူၼ်းတိူဝ်ႉထီႇၼေႃႈ။ ၽႂ်လႂ်ၸႂ်ႉ 428၊ 328၊ 628 ၼႃႇ ပဵၼ်ၵူၼ်းၵႆႉတိူဝ်ႉထီႇၵႄႈ ၼႆၵေႃႈလၢတ်ႈၵၼ်ၼႃႇ။ ပေႃးၽႂ်လႂ်ၶႂ်ႈပဵၼ်ၵူၼ်းၵႆႉတိူဝ်ႉထီႇၵေႃႈ ၼႃႇ 782၊ 324၊ 328၊ 428၊ 628 ၼႃႇ။ ၶဝ်ၸိူဝ်းၼႆႉ ၶဝ်ၵႆႉၵႆႉတၵ်ႉလုင်းသြႃႇ ပေႃးဢွၵ်ႇဢဝ်ၼႆ ၶဝ်ထူဝ်းမႃးလၢတ်ႈဝႃႈ လုင်းသြႃႇ မိူဝ်ႈၼႆႉ ၵၢမ်ႇလီဢိူဝ်ႈ ၼႆဝႃႈ။ လႆႈၵႃႈႁိုဝ်ၼႆ လႆႈဢိူဝ်ႈ မိူဝ်ႈၼႆႉ။ ပေႃးၸိူဝ်းဢၼ်ၸႂ်ႉမၢႆၸၢၵ်ႈလၢတ်ႈၸိူဝ်းၼႆႉၼႆႉ လႆႈဝႃႈၶဝ်ပဵၼ်ၵူၼ်းၽိသဵတ်ႇဢႃႇ ၼႃႇ ၵႆႉၵႆႉတိူဝ်ႉၼႃႇ ၵႆႉ သူၸဝ်ႈ မိူဝ်ႈၵႆႈမီးၵေႃႉၼေႃႈ 824 ၼႃႇ 824 ၼႆႉ မၼ်းၵႂႃႇပဵၼ်ၸိူင်ႉႁိုဝ်ၵၼ်တႄႉ ဢမ်ႇႁူႉ။ တႄႇဝႃႈ ၵူၼ်းဢၼ်မီး 824 ဢမ်ႇၸႂ်ႈ 428၊ 328၊ 628၊ 782 ၼႃႇ ၵူၼ်းၸိူဝ်းၼႆႉ ႁဵတ်းသင်ၶဝ်ၵေႃႈ ပႆႇၵႆႉတိူဝ်ႉၼႃႇ။ သူၸဝ်ႈၵေႃႈတူၺ်းလႄႈ တူၺ်းၸွမ်းဢၼ်ယူႇၸမ်ၵၼ်ၼၼ်ႉၵႃႈ။ သူၸဝ်ႈယူႇၸမ်ၽႂ်ၵေႃႈ သတိတူၺ်းမၢႆၸၢၵ်ႈလၢတ်ႈၶဝ်။ ပေႃးၶဝ်မီးမၢႆၸၢၵ်ႈလၢတ်ႈ ဢၼ်လုင်းသြႃႇဝႃႈမိူဝ်ႈၵႆႈၼၼ်ႉ သတိတူၺ်းလူး ၼႃႇ မိူၼ်ႁၢင်ႈၵႆႉတိူဝ်ႉလိူဝ်ၵူၼ်းတၢင်ႇၵေႃႉဝႆႉ။ 09458842938 ၼႃႇ။ 38 ၼႆႉ သဵင်လီ။ ၵူၼ်းဢၼ်ဢဝ် 38 ၵႂႃႇဝႆႉတၢင်းပၢႆၼႆႉ သဵင်ယႂ်ႇသဵင်လူင်ဢိူဝ်ႈ ၼႃႇ သဵင်ယႂ်ႇသဵင်လူင်။ ယဝ်ႉၵေႃႈ ပဵၼ်ၵူၼ်းႁႅင်းတူဝ်ယႂ်ႇၼႃႇ ႁႅင်းတူဝ်ၼႆႉ လုၵ်ႉၵႃႈလႂ် ဢလူဝ်ႇ ႁႅင်းတူဝ်ၶဝ် လုၵ်ႉၵႃႈလႂ်မႃး ၶဝ် ႁႅင်းတူဝ်ၶဝ် ၵႅၼ်ႇၶႅင်ၼႃႇၼႃႇ။ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းမီးႁႅင်းတူဝ်ၵႅၼ်ႇၶႅင်ၼႃႇ ၼႆႉ 938 ၼႆႉ။ ပေႃးဢဝ်သွင်တူဝ်တၢင်းပၢႆၼႆႉ ဝႆႉၸိူင်ႉႁိုဝ်ၵေႃႈ ပဵၼ်ၸိူင်ႉၼၼ်ၼႃႇ ၵူၼ်းၼႆႉၼႃႇ။ ဢၼ်ၼႆႉ ၵူၼ်းၼႆႉၼႆႉ 38 ပဵၼ်ၵူၼ်းသဵင်ယႂ်ႇသဵင်လူင် ၼႃႇ ယဝ်ႉၵေႃႈ ၵႅၼ်ႇၶႅင်ၼႃႇ တူဝ်ၶဝ်ၼႆႉ ၼႃႇ ၶဝ်ပဵၼ်ၵူၼ်းတူဝ်ၶိင်းၵႅၼ်ႇၶႅင်ဢႃႇ ၵူၼ်းမီးႁႅင်းတူဝ်ဢႃႇၼႃႇ။ 0948505786 ဢၼ်ၼႆႉ ႁႃမႂ်ႇၼႃႇ။ 0925910819 8 ဢၼ်ၼႆႉ ႁႃမႂ်ႇၶႃႈ။ 0926103714 ဢၼ်ၼႆႉ ႁႃမႂ်ႇၶႃႈ။ 0653396995 ဢၼ်ၼႆႉတႄႉ ယူႇလီ ဢၼ်ၼႆႉတႄႉ ၵူၼ်းဢၼ်ၸႂ်ႉ 9699 ၼႆႉ ယူႇလီၼႃႇ ပဵၼ်ၵူၼ်းယူႇလီ ပၢႆးယူႇလီၶဝ်ၶႅမ်ႉၼႃႇ ၼႃႇ ပေႃးပဵၼ်ယေႃးၵႃႇဝႆႉၵေႃႈ ႁၢႆဝႆးဢႃႇ ၼႃႇ။ ဢၼ်ၼႆႉမၼ်းမီး 96995 ၼႃႇ ပၼ်ၽွၼ်းလီ ပၢႆးယူႇလီၶႃႈ ၼၼ်ႉလႆႈပၢႆးယူႇလီ ၵူၼ်းၵေႃႉၼႆႉ။ 0945963979 ၼႃႇ ၵူၼ်းၵေႃႉၼႆႉ ဢဝ် 79 ဝႆႉတၢင်းပၢႆ ဢမ်ႇပေႃးလၢတ်ႈတေႃႇၽႂ် ဢမ်ႇပေႃးလၢတ်ႈတေႃႇၽႂ်ၶႃႈ ယူႇၵတ်းၵတ်းယဵၼ်ယဵၼ် ယူႇတဵတ်ႇတဵတ်ႇယဵၼ်ယဵၼ် ယူႇၵေႃႉလဵဝ်။ ၵူၼ်းဢၼ်ၸႂ်ႉ 979 ဝႆႉတၢင်းပၢႆၼႆႉ ၶဝ်ပဵၼ်ၵူၼ်းတီႈၼင်ႈၸဵၼ်ႇၸႃႇ တေႁိုဝ်ၼေႃႈ တေႁိုဝ်ၼေႃႈၼႆ ၶဝ်ဝူၼ်ႉၸဵၼ်ႇၸႃႇ။ ၵူၺ်းၵႃႈ ၶဝ်ၸဵၼ်ႇၸႃႇၶႅမ်ႉၼႃႇၼႃႇ ပေႃးၶဝ်ၸဵၼ်ႇၸႃႇလႆႈဢွၵ်ႇမႃးၼႆ ၶႅမ်ႉၼႃႇ လီဢၢမ်းၵႄႈ။ ၶဝ်ဝူၼ်ႉလႆႈ ဢၼ်တီႈပိူၼ်ႈဝူၼ်ႉဢမ်ႇလႆႈၼႃႇ။ ပေႃးၶဝ်လၢတ်ႈဢွၵ်ႇမႃးၼႆ ပိူၼ်ႈတၢင်ႇၵေႃႉဢၢမ်းၶဝ်ဝႃႈ မၼ်းဝူၼ်ႉလႆႈၸိူင်ႉႁိုဝ် မၼ်းႁိုဝ်ဝူၼ်ႉလႆႈၼေႃႈ ၼႃႇ လီဢၢမ်းဢႃႇၼႃႇ။ 094 ၵမ်းၶႃႈ ၵႂၢင်ႈလႆႈၶႃႈလႃႈ။ ဢမ်ႇႁၼ်ၼေႃႈၶႃႈ ဢမ်ႇႁၼ်ၼေႃႈ။ ၸဝ်ႈယွၼ်းတူၺ်းမိူဝ်ႈၵီႈၼႆႉ။ ၼႆႉယူႇ 094498 66159 ၼႃႇ။ ၵေႃႉၼႆႉမီး 159။ ၵေႃႉၼႆႉလီ ၵေႃႉၼႆႉ ဢၼ် 86 ၵေႃႈမီး 66 ၵေႃႈမီး 61 ၵေႃႈမီး။ ဢၼ်ၼႆႉ ၵေႃႉၼႆႉတႄႉ ၵျေႃႇဝႃႈ မီးငိုၼ်းၼႃႇ ၵေႃႉၼႆႉတႄႉ လီၵူႈမဵဝ်းၶႃႈ လီၵူႈမဵဝ်း။ 061888 ၵႂႃႇယဝ်ႉ။ 0992923553။ ၼႆႉၵေႃႈပဵၼ်ၵူၼ်းၵႅၼ်ႇၶႅင်ၼႃႇ၊ ၵူၼ်းၵေႃႉၼႆႉပဵၼ်ၵူၼ်းၵႅၼ်ႇၶႅင်လီၶႃႈ ၸႂ်ႈလႄႈ။ 09458842938 မိူဝ်ႈၵႆႈထၢမ်မႃးလူးၼႆႉ တွပ်ႇၵႂႃႇဝႃႈ ပဵၼ်ၵူၼ်းမီးႁႅင်းၼႃႇ၊ ပဵၼ်ၵူၼ်းမီးႁႅင်း လႆႈၵႃႈၼၼ်ႉၼႃႇ။ ပဵၼ်ၵူၼ်းမီးႁႅင်း ႁႅင်းတူဝ်ၵႅၼ်ႇၶႅင် လိဝ်ႉ မၼ်းၵေႃႈမီး 429 ၼၼ်ႉၵေႃႈ တူဝ်ငိုၼ်းၵေႃႈပႃးၼေႃႈ၊ 429 ၵေႃႈ တူဝ်ငိုၼ်းၼေႃႈၶႃႈ။ 0969564593 ၼႃႇ။ ဢၼ်ၼႆႉၵေႃႈလီၶႃႈ။ 45 ၵေႃႈပႃး ၼႆႉၵေႃႈလီ မီးပိၺ်ႇၺႃႇၼႃႇ။ 0948505786 ဢၼ်ၼႆႉႁႃမႂ်ႇၶႃႈ။ 0843634108 ႁႃမႂ်ႇၶႃႈ။ 064169829 ၼႆႉလူး 169 ၵူၼ်းၵေႃႉၼႆႉ လႆႈၸႂ်ႉ 169 ၼႃႇ။ ၸိုဝ်ႈတႅင်ၼုမ်ႇ တႅင်ၼုမ်ႇသႂ်ႇ တႅင်ၼုမ်ႇသႂ်ႇၼႃႇ။ ထႆးပဵၼ်ပီႈၼွင်ႉဝႃႉၼႃႇ၊ ပီႈၼွင်ႉဝႃႉၼႆႉ ၶဝ်ၸႂ်ႉဢၢႆႈသႂ်ႇ ဢၢႆႈသၢမ်ၼေႃႈ။ ထႆးလႆႈပဵၼ်ၸၢဝ်းၶိူဝ်းဝႃႉၼႃႇ။ တႅင်ၼုမ်ႇသႂ်ႇ ၸိုဝ်ႈသႂ်ႇ။ ပီႈၼွင်ႉဝႃႉၼႆႉ ဢၢႆႈသႂ်ႇ ဢၢႆႈသၢမ်ၼႃႇ ၸိုဝ်ႈၶဝ်ၼႃႇ။ ၶဝ်ထႆးပဵၼ်ဝႃႉၼႃႇ။ ယိၼ်းလီၶႃႈ။ ၶႅမ်ႉမႃးၶႃႈ မီး 169 ၶႃႈ။ 0875326889 ဢၼ်ၼႆႉလီၶႃႈ။ 0994789793 ဢၼ်ၼႆႉလီၶႃႈ။ 0988989911 ဢၼ်ၼႆႉၵေႃႈလီယူႇၶႃႈၼႃႇ။ 0836083495 ႁႃမႂ်ႇၶႃႈ။ 09458842938 ၼႆႉ သၢမ်ၵမ်းမႃးလူးၼႆႉ ၵေႃႈလီယူႇၶႃႈၼႃႇ ၸႂ်ႈလႄႈၶႃႈ။ 09403712443 ႁႃမႂ်ႇၶႃႈ။ 0950131786 ႁႃမႂ်ႇၶႃႈ။ 0836083495 ႁႃမႂ်ႇၶႃႈ။ သၼ်လွႆမိူင်းတႆး 0820300892 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ 0824478 ဢၼ်တၼ်းၼႃႇ။ 098788678 ႁႃမႂ်ႇၶႃႈ။ 081 087 5711 ႁႃမႂ်ႇၶႃႈ။ 0823486428။ ၵေႃႈၼႆႉမီး 428 ၼၼ်ႉၼႃႇ။ ပေႃး 428 ၼႆႉ ၸႂ်ႉသိမ်းလဵဝ်ၵူၺ်းၼႃႇ၊ ၸႂ်ႉသိမ်းလဵဝ်ၵူၺ်း 428 ၼႆႉ ၸႂ်ႉသိမ်းလဵဝ်ၼႃႇ။ ဢမ်ႇႁိုင်ၼၼ်ႉ တေတိူဝ်ႉထီႇဢႃႈ။ ၵူၼ်းဢၼ်ၶဝ်တိူဝ်ႉထီႇၼႆႉ ၶဝ်ၸႂ်ႉ 428 ၼႆႉလႄႈ။ 428၊ 328၊ 628၊ 782 ၼႃႇ။ မၼ်းၵေႃႈပဵၼ်ႁိုဝ်ၵၼ်ႁူႉၼႆႉ ၵႆႉၵၢမ်ႇလီၵႄႈ ၵႆႉလႆႈငိုၼ်းၵွၼ်ႈၼမ်ၵႄႈ။ ထူၺ်းမိူင်း ထူၺ်းမိူင်းၵိုင်ၼေႃႈ။ 084398011 ႁႃမႂ်ႇၶႃႈ။ 0116 ၼေႃႈ ႁႃမႂ်ႇၶႃႈ။ 0876194882 ဝႃႈ ၼၢင်းထူၺ်း ၼၢင်းသူၺ်ႇၼႃႇ ႁႃမႂ်ႇၶႃႈ။ ဢၼ်ၼႆႉ 09403708994 ႁႃမႂ်ႇၶႃႈ။ 0947359286 ႁႃမႂ်ႇၶႃႈ။ 0949866681 ႁႃမႂ်ႇၶႃႈ။ ႁႃမႂ်ႇ ႁႃမႂ်ႇဝႆးဝႆးလႃႈ။ 81 ၼႆႉ 81 18 ၼႆႉ ဢၼ်တရၢႆးၼႃႇ။ 81 18 37 73 27 72 လႄႈၵေႃႈ 1331 6776 ၼႃႇ။ ဢၼ်တရၢႆး ဝႄႈၵႆၵႆ မီးၽေး။ ဢၼ်တရၢႆးၼႆႉ ပွင်ႇဝႃႈမီးၽေးၼႃႇ။ ဢၼ်တရၢႆးၼႆႉ ၵႂၢမ်းမၢၼ်ႈၵေႃႈဝႃႈ ဢၼ်တရၢႆး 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 ဢၼ်တရၢႆးၵိၼ်ပႃႇၸေႇ ဢၼ်တရၢႆးၵိၼ်ၸေႇၼႆႉ ပေႃးၵႂၢမ်းမၢၼ်ႈ မၢၼ်ႈဝႃႈ တႆးႁဝ်းဝႃႈ တႆးႁဝ်းဝႃႈ တႆးဝႃႈ ၽေးၼၼ်ႉၼႃႇၼေႃႈ။ ၽေးဢၼ်တရၢႆးၼၼ်ႉၼႃႇ၊ ၽေးဢၼ်တရၢႆးၼၼ်ႉၼႃႇ။ ၼႆႉ ယႃႇပေၸႂ်ႉလႃးလႃး။ 098872787227 ၼၼ်ႉၼႃႇ။ 87 ၼၼ်ႉၼႃႇ ႁႃမႂ်ႇၶႃႈ။ 0801157358 ႁႃမႂ်ႇၶႃႈ။ 098212638 ႁႃမႂ်ႇၶႃႈ။ 082373872262 ႁႃမႂ်ႇၶႃႈ။ 0622824178 ၸႂ်ႈလႄႈၶႃႈ။ 28 ၵေႃႈမီးငိုၼ်းၼမ်ဢိူဝ်ႈ ၼႃႇ ၸႃႉ 28 28 68 78 မီးငိုၼ်းၼမ်ဢိူဝ်ႈ ၼႃႇ။ မိူဝ်ႈၵႆႈလိုမ်းလၢတ်ႈၼႃႇ တူဝ်ငိုၼ်းၼၼ်ႉၼႃႇ 28 ယဝ်ႉၵေႃႈ ၼၼ်ႉၼႃႇ 09491881868 ႁႃမႂ်ႇၶႃႈ ႁႃမႂ်ႇ။ 09695645593 ဢၼ်ၼၼ်ႉလီၶႃႈ ၸႂ်ႈလႄႈ။ 0990627246 ႁႃမႂ်ႇၶႃႈ။ 0823486428 ဢၼ်ၼႆႉလီၶႃႈ။ ဢူဝ်ႇၶေႇ ၵႃႈၼႆႉၼေႃႈ 10 မူင်းဢေႃႈၶႃႈ။ 10 မူင်းၵေႃႈ လူဝ်ႇလႆႈၶၢဝ်းယၢမ်း လိုဝ်ႈႁိူဝ်ႉႁင်းၽႂ်မၼ်းၶႃႈၼေႃႈ။ ၼွၼ်းၸဝ်ႉၸဝ်ႉၶႃႈ တေလႆႈမီးႁႅင်းၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ ၵူႈၸဝ်ႈ ၵူႈၵေႃႉ ၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။